မႂ်ႇသုင်ၶႃႈ မိူဝ်ႈၼႆႉတေမႃးၶႆႈၼႄဢပုမ်ႇပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ။ မိူဝ်ႈပူၼ်ႉမႃးၼၼ်ႉ မီးသထေးလူင်ၵေႃႉၼိုင်ႈ ပဵၼ်ၸဝ်ႈႁႆႈၸဝ်ႈၼႃးၵေႃႉၼိုင်ႈ။ သထေးလူင်ၵေႃႉၼႆႉ သမ်ႉမီးၵႂၢႆးတူဝ်ၼိုင်ႈ။ သထေးလူင်ၵေႃႈ ဢဝ်ၵႂၢႆးတူဝ်ၼႆႉ ထႆႁႆႈထႆၼႃးႁဵတ်းၵၢၼ် ထႆႁႆႈထႆၼႃးႁဵတ်းၵၢၼ်ၼႃႈႁိူၼ်း လဵင်ႉသထေးလူင်မႃး ပီယၢဝ်းၶၢဝ်းႁိုင်လႄႈ ထိုင်ၵမ်းၵႂၢႆးတူဝ်ၼၼ်ႉၵေႃႈ ဢသၢၵ်ႈယႂ်ႇမႃးထဝ်ႈမႃးၼၼ်ႉ ဢဝ်ထႆႁႆႈထႆၼႃးၵေႃႈ ဢမ်ႇၶိုတ်းၸႂ် ဢမ်ႇမိူၼ်ၼင်ႇၸႂ်လုင်းသထေးယဝ်ႉလႄႈ လုင်းသထေးလူင်ၸင်ႇဝူၼ်ႉဝႃႈ တေဢဝ်ၵႂၢႆးတူဝ်ၼႆႉ လုင်းသထေးလူင်ၸင်ႇဝူၼ်ႉဝႃႈ ၵႂၢႆးတူဝ်ၼႆႉထဝ်ႈယဝ်ႉၼႆလႄႈ ဢၢၼ်းတေဢဝ်ၵႂၢႆးတူဝ်ၼႆႉၶၢႆပၼ်ၸဝ်ႈၽၵ်းၶဝ်ယူႇ။ ၵႂၢႆးတူဝ်ၼၼ်ႉၵေႃႈ ပေႃးလႆႈႁူႉဝႃႈ လုင်းသထေးတေဢၢၼ်းဢဝ်မၼ်း ၶၢႆပၼ်ၸဝ်ႈၽၵ်းၼႆ ပဵၼ်ဢၼ်ၸႂ်လဵၵ်ႉ ၸႂ်ဢမ်ႇလီ ပဵၼ်ဢၼ်ၸႂ်လဵၵ်ႉတႄႉတႄႉယူႇ။ ၵႂၢႆးတူဝ်ၼၼ်ႉ ၸင်ႇလၵ်ႉလွမ်ဝူၼ်ႉၼႂ်းၸႂ်ဝႃႈ ဢၼ်ၵဝ်ႁဵတ်းလဵင်ႉသထေးလူင်မႃး ပီယၢဝ်းၶၢဝ်းႁိုင် 10 ပီပၢႆၼႆႉ ဢမ်ႇမီးၽွၼ်းလီသင်ႁႃႉၼႆသေ လွမ်ဝူၼ်ႉၼင်ႇၼႆသေ ၵႂၢႆးတူဝ်ၼၼ်ႉၵေႃႈ လွမ်လွမ်ၸႂ်လဵၵ်ႉယူႇႁင်းၵူၺ်းမၼ်း။ ႁဵတ်းၸိူင်ႉၼၼ်သေ ၵႂၢႆးတူဝ်ၼၼ်ႉ ထိုင်တီႈလၵ်ႉပၢႆႈၶဝ်ႈၵႂႃႇၼႂ်းထိူၼ်ႇပႅတ်ႈယူႇယဝ်ႉ။ သထေးလူင်ၼၼ်ႉ ယွၼ်ႉၸႂ်လေႃးၽ လမ်ႇမၢၵ်ႈႁႅင်းၼႃႇလႄႈ ထိုင်တီႈပေႃးလိုမ်းပႅတ်ႈ လွင်ႈဝႃႈၵႂၢႆးႁဵတ်းလဵင်ႉမၼ်းမႃး တႄႇမိူဝ်ႈလႂ်ၼႆၼၼ်ႉ။ မိူဝ်ႈၵႂၢႆးတိုၵ်ႉၼုမ်ႇ တိုၵ်ႉၵမ် တိုၵ်ႉဢဵၼ်ၶႅင်ႁႅင်းၶိူင်ႇ သမ်ႉဢဝ်ပိူၼ်ႈႁဵတ်းႁႆႈႁဵတ်းၼႃး ႁၢၼ်ႉတေႃႇထိုင်ပိူၼ်ႈထဝ်ႈမႃး ၽိူဝ်ႇထိုင်ပိူၼ်ႈထဝ်ႈဢမ်ႇမီးႁႅင်းမႃးယဝ်ႉ သမ်ႉဝူၼ်ႉတေဢၢၼ်းဢဝ်ၵႂႃႇၶၢႆပၼ်ၸဝ်ႈၽၵ်းၼႆလႄႈ သထေးလူင်ၼၼ်ႉၵေႃႈ တေလႆႈဝႃႈပဵၼ်ၵူၼ်းလိုမ်းပုင်ႇၵႂႃႇပႅတ်ႈတႄႉတႄႉယဝ်ႉ။ ၵွပ်ႈၼႆလႄႈ ၸွမ်းၼင်ႇထုင်းၵႂၢမ်းႁဝ်းမီးဝႆႉဝႃႈ သွၼ်ႈႁူမ်ႈယႃႇႁၵ်းၽိူဝ်ၼႆၼၼ်ႉ ဢမ်ႇထုၵ်ႇလီလႆႈပဵၼ်။ ဢပုမ်ႇႁူဝ်ၼႆႉၵေႃႈ ၶႂ်ႈႁႂ်ႈၽူႈပၼ်ႁႅင်းႁဝ်းၶႃႈ ဢွၼ်ၵၼ်ဝူၼ်ႉတူၺ်းဝႃႈ ၸွင်ႇလုင်းသထေးလူင်ၼၼ်ႉ ထုၵ်ႇလီဢဝ်ၵႂၢႆးၼၼ်ႉၵႂႃႇၶၢႆပၼ်ၸဝ်ႈၼိူဝ်ႉၶဝ်ယူႇႁိုဝ်ၼႆ ၶႅၼ်းတေႃႈတွပ်ႇမႃးပၼ် ၶွမ်းမႅၼ်ႉတီႈတႂ်ႈၼႆႉသေၵမ်းၶႃႈ။ ဢပုမ်ႇႁူဝ်ၼႆႉၵေႃႈ တေသုတ်းၵႂႃႇမွၵ်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။